မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၶႃႈ ၼိူဝ်ဢွၼ်ႊလၢႆႊ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ ၵႅဝ်ႈၸႂ် ၼႆၶႃႈၼေႃႈ။ ယဝ်ႉၵေႃႈ ဢိၵ်ႇပႃးထႅင်ႈ တီႈတၢင်းၽဵတ်ႉၶႃႈ ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေမႃးၼႄႉၼမ်း ၼႆၶႃႈၼေႃႈ မႃးလၢတ်ႈၼႄ ႁႂ်ႈႁူႉၸၵ်းၸွမ်း ဢႅပ်ႉယူႇၽိၵ်ႉ ၼႆၶႃႈၼေႃႈ။ တီႈၶႃႈၵႆႉလၢတ်ႈၵႂႃႇတီႈၼၼ်ႈ ၼႆၶႃႈၼေႃႈ ဝႃႈ တေမႃးလၢတ်ႈၼႄလွၵ်းလၢႆး ပေႃးဝႃႈႁဝ်းၶႃႈၸႂ်ႉဢႅပ်ႉ ၼႆၶႃႈၼေႃႈ လွၵ်းလၢႆးၸႂ်ႉဢႅပ်ႉ မၼ်းမီးၸိူင်ႉႁိုဝ် ၼႆၶႃႈၼေႃႈ။ ၵေႃႈ ဢႅပ်ႉတူဝ်ၼႆႉၵေႃႈ တေပဵၼ်ဢႅပ်ႉ မၼ်းၸိူင်ႉၼင်ႇဝႃႈ သျွပ်ႉပိင်ႇဢွၼ်ႊလၢႆႊ ၼႆၶႃႈၼေႃႈ။ မၼ်းၸိူင်ႉၼင်ႇ တီႈႁဝ်းၶႃႈယၢမ်ႈၸႂ်ႉၵၼ် ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလူဝ်ႇသင်ႇၶွင် သိုဝ်ႉၶွင်ၽၢၼ်ႇမိုဝ်းထိုဝ်ၼႆၵေႃႈ ႁဝ်းၶႃႈၵေႃႈ တၢဝ်းလူတ်ႇဢႅပ်ႉမၼ်းမႃးၸႂ်ႉ ယဝ်ႉၵေႃႈ သင်ႇၶွင်ၸႃႉၵႂႃႇၸိူင်ႉၼၼ် ၼႆၶႃႈၼေႃႈ။ ဢႅပ်ႉယူႇၽိၵ်ႉၼႆႉၵေႃႈ မိူၼ်ၵၼ် ၼႆၶႃႈၼေႃႈ။ ဢႅပ်ႉယူႇၽိၵ်ႉၼႆႉၵေႃႈ မီးမႃး ဝႃႈ ထႅင်ႈ 3 ဝၼ်း ၼႆၶႃႈၼေႃႈ။ ထႅင်ႈ 3 ဝၼ်းၵေႃႈ တေၶူပ်ႉရွပ်ႈ 1 ပီ ၼႆၶႃႈၼေႃႈ။ ၵေႃႈ ၶဝ်မီးၵၢၼ်ၸႅၵ်ႇၶွင် ဢၼ်ၼၼ်ႉၵေႃႈ မၼ်းၸိူင်ႉၼင်ႇဝႃႈ မီးၵၢၼ်လူတ်းရႃးၶႃး ၸႃႉၵႂႃႇၸိူင်ႉၼၼ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၽႂ်ၽူႈလႂ်သူၼ်ၸႂ် ၶႂ်ႈၸႂ်ႉဢႅပ်ႉယူႇၽိၵ်ႉၼႆၵေႃႈ တၢဝ်းလူတ်ႇလႆႈတီႈ ဢႅပ်ႉသတူဝ်း ၼႆၶႃႈၼေႃႈ။ ပေႃးဝႃႈ တၢဝ်းလူတ်ႇတီႈ ဢႅပ်ႉသတူဝ်း မႃးယဝ်ႉၼႆၵေႃႈ သႂ်ႇမၢႆလဵၵ်ႈမိုဝ်းထိုဝ်ၶွင်ၼႆၶႃႈၼေႃႈ။ ယဝ်ႉၵေႃႈ ယႃႇလႄႈ ယဝ်ႉၵေႃႈ သႂ်ႇမၢႆလဵၵ်ႈၶၢမ်ႇၶျိူၼ်းၶႃႈ ၼႆၶႃႈၼေႃႈ။ 138227 ၼႆၶႃႈ။ ယဝ်ႉၵေႃႈ ဢႅပ်ႉယူႇၽိၵ်ႉၼႆႉ မၼ်းတေဢမ်ႇမိူၼ်ဢႅပ်ႉတၢင်ႇဢၼ် ၼႆၶႃႈၼေႃႈ။ ဢႅပ်ႉယူႇၽိၵ်ႉၼႆႉ ပေႃးဝႃႈမႃးၶႃႈ မႃးၸႂ်ႉၸွမ်းၼႆၵေႃႈ တေလႆႈငိုၼ်းၶိုၼ်း ၼႆၶႃႈၼေႃႈ။ မၼ်းၸိူင်ႉၼင်ႇဝႃႈ ပေႃးဝႃႈႁဝ်းၶႃႈသိုဝ်ႉၶွင် ယဝ်ႉၵေႃႈ ဢမ်ႇၼၼ်ၵေႃႈ ပေႃးဝႃႈႁဝ်းၶႃႈဢဝ်ၶွင်ၵႂႃႇၶၢႆ ၵေႃႈမီးၵူၼ်းသိုဝ်ႉၼႆၵေႃႈ တၢင်းပေႃႇရိသတ်းၶႃႈၼေႃႈ တၢင်းၶွမ်ႇပၼီႇ ယူႇၽိၵ်ႉၶဝ် တေဢူၼ်းငိုၼ်းမႃးပၼ်ႁဝ်းၶႃႈၶိုၼ်း ၼႆၶႃႈၼေႃႈ။ တေပဵၼ်ၸိူင်ႉၼၼ် ၼႆၶႃႈ။ ယဝ်ႉၵေႃႈ ပေႃးဝႃႈႁဝ်းၶႃႈၶဝ်ႈ ၸိူင်ႉၼင်ႇဝႃႈ ၶဝ်ႈဢႅပ်ႉၵူႈဝၼ်းဝၼ်း ယဝ်ႉၵေႃႈ ၶဝ်ႁွင်ႉဝႃႈ ၶျႅၵ်ႉဢိၼ်း ၼႆၶႃႈၼေႃႈ။ ပေႃးပဵၼ်လၢၼ်ႉၵေႃႈ မိူၼ်ၸိူင်ႉၼင်ႇဝႃႈ ႁဝ်းၵႂႃႇသိုဝ်ႉၶွင်ၼႆၵေႃႈ တေမီးသတႅမ်ႇ ၼႆၶႃႈၼေႃႈ။ ပိူၼ်ႈတေၸႅၵ်ႇသတႅမ်ႇ ၼႆၶႃႈၼေႃႈ။ ပိူၼ်ႈတေၸႅၵ်ႇသတႅမ်ႇပၼ်ႁဝ်း ၸႃႉၸိူင်ႉၼႆၶႃႈၼေႃႈ။ ဢႅပ်ႉယူႇၽိၵ်ႉၼႆႉၵေႃႈ မိူၼ်ၵၼ် ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ မႃးၶဝ်ႈဢႅပ်ႉယူႇၽိၵ်ႉၵၼ်ၼေႃႈ ယဝ်ႉၵေႃႈ ၶဝ်ႈၶျႅၵ်ႉဢိၼ်းပၼ် ၵူႈဝၼ်းၵူႈဝၼ်းၼႆ ႁဝ်းၶႃႈတေလႆႈမီးလၢႆးလႆႈ ၼႆၶႃႈၼေႃႈ။ တေလႆႈငိုၼ်း ၼႆၶႃႈၼေႃႈ။ မၢင်မိူဝ်ႈမၢင်ပွၵ်ႈၵေႃႈ တေလႆႈဝၢတ်ႇၼႃႇ မၢင်မိူဝ်ႈမၢင်ပွၵ်ႈၵေႃႈ လႆႈ 2-3 ဝၢတ်ႇ မၢင်မိူဝ်ႈမၢင်ပွၵ်ႈၵေႃႈ လႆႈ 5 သတၢင်ႇ ၸႃႉၵႂႃႇၸိူင်ႉၼႆၶႃႈၼေႃႈ။ မၼ်းၵေႃႈတေမီးၸိူင်ႉၼၼ် ၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈမၼ်းၶူပ်ႉ 400 မိူဝ်ႈလႂ်ၼႆၵေႃႈ ႁဝ်းၶႃႈတေထွၼ်လႆႈ ၼႆၶႃႈၼေႃႈ။ ဢၼ်ၼႆႉလႄႈ ၼႆႉတီႈၵႅပ်ႈမၼ်း ၼႆၶႃႈၼေႃႈ။ ၵမ်းႁဝ်းၶႃႈ ၸင်ႇၵွႆႈၶဝ်ႈၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ် ၼႆၶႃႈၼေႃႈ။ ဢႅပ်ႉယူႇၽိၵ်ႉၼႆႉ မၼ်းပဵၼ်မိူၼ်ၸိူင်ႉၼင်ႇ ဢႅပ်ႉၶၢႆၶွင်ဢွၼ်ႊလၢႆႊ ၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈႁဝ်းၶႃႈမႃး ၸႂ်ႉဢႅပ်ႉယူႇၽိၵ်ႉတူဝ်ၼႆႉၼႆၵေႃႈ ပေႃးဝႃႈမၼ်းတေမီးသွင်လမ်ႇလပ်ႉၶႃႈၼေႃႈ မီးသွင်တွၼ်ႈ ၼႆၶႃႈ။ ပေႃးဝႃႈႁဝ်းၶႃႈ တၢဝ်းလူတ်ႇဢႅပ်ႉမႃးၸႂ်ႉ သိုဝ်ႉၶွင်ဢွၼ်ႊလၢႆႊၼၼ်ႉ ပဵၼ် သိုဝ်ႉၶွင် ၸႂ်ႉဢႅပ်ႉ မိူၼ်ၸိူင်ႉဝႃႈ ထမ်ႇမတႃႇၵူၺ်း ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ၶႂ်ႈၸႂ်ႉဢႅပ်ႉၽိသဵတ်ႇ ယဝ်ႉၵေႃႈ ၶႂ်ႈလႆႈငိုၼ်း ၸွမ်းဢႅပ်ႉယူႇၽိၵ်ႉၼႆၵေႃႈ ႁဝ်းၶႃႈတေလႆႈသိုဝ်ႉၶွင်တႃႇမဵဝ်းၼိုင်ႈ ၼႆၶႃႈၼေႃႈ။ ၼႂ်းရႃးၶႃး ၵႃႈၶၼ် 999 ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၽွင်းယၢမ်းတေႃႈလဵဝ်ၼႆႉၵေႃႈ တေပဵၼ် ၸိူင်ႉၼင်ႇဝႃႈ ပဵၼ်ၽွင်းယၢမ်းလီ ၼႆၶႃႈၼေႃႈ။ တင်ႈတႄႇဝၼ်းၼႆႉၵႂႃႇ ၼႆၶႃႈၼေႃႈ ႁၢၼ်ႉတေႃႇထိုင်ဝၼ်းထီႉ 30 ၼႆၶႃႈၼေႃႈ။ ၵေႃႈ တၢင်းဢႅပ်ႉယူႇၽိၵ်ႉၶဝ် မီးပရူဝ်ႇမူဝ်းသျိၼ်း လူတ်းရႃးၶႃး ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ၶႂ်ႈပဵၼ် တူဝ်တႅၼ်းၸမ်ၼၢႆႇ ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ၶႂ်ႈဢဝ်ၶွင်ၼႂ်းဢႅပ်ႉယူႇၽိၵ်ႉ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ၶွင်ၼႂ်းဢႅပ်ႉယူႇၽိၵ်ႉ တင်းမူတ်းတင်းသဵင်ႈ မီးပဵၼ်သႅၼ်ပၢႆ ၼႆၶႃႈၼေႃႈ။ မီးၼမ်ၼႃႇ ၼႆၶႃႈၼေႃႈ။ ႁဝ်းၶႃႈၵဵၵ်ႉ ႁဝ်းၶႃႈၶႂ်ႈဢဝ်ၵႂႃႇၶၢႆၵေႃႈလႆႈ ၼႆၶႃႈၼေႃႈ။ မၼ်းၵေႃႈ ႁဝ်းၶႃႈသိုဝ်ႉမႃးၸႂ်ႉၵူၺ်းၵေႃႈလႆႈ ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈသိုဝ်ႉမႃးၸႂ်ႉၵူၺ်းၵေႃႈ ငိုၼ်းၼၼ်ႉတေလႆႈၶိုၼ်း ၼႆၶႃႈၼေႃႈ။ ၶဝ်ၵေႃႈတေလၢတ်ႈဝႆႉၶႃႈၼေႃႈ ဝႃႈငိုၼ်းၼႆႉတေလႆႈၶိုၼ်းၵႃႈႁိုဝ် ၸႃႉၵႂႃႇၸိူင်ႉၼႆၶႃႈၼေႃႈ။ တေမီးၸိူင်ႉၼၼ် ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈတေ ၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ် ၼႆၶႃႈၼေႃႈ ဝႃႈလွၵ်းလၢႆးၸႂ်ႉ လွၵ်းလၢႆးတၢဝ်းလူတ်ႇဢႅပ်ႉမၼ်းမႃးၸႂ်ႉ မီးၸိူင်ႉႁိုဝ် ၸႃႉၵႂႃႇၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ ၶႂ်ႈလႆႈငိုၼ်းၶိုၼ်း ယဝ်ႉၵေႃႈ ၼင်ႇႁိုဝ်တေမီးလၢႆးလႆႈၶိုၼ်းၼၼ်ႉ တေလႆႈႁဵတ်းၸိူင်ႉႁိုဝ်ၼႆၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ် ၼႆၶႃႈၼေႃႈ။ ဢေႃႈၶႃႈ ႁပ်ႉတွၼ်ႈၵူႈၵေႃႉၵေႃႉ ၼႆၶႃႈၼေႃႈ။ ၶဝ်ႈမႃးလဵပ်ႈႁဵၼ်းတူၺ်းၸွမ်းၵၼ် ၼႂ်းဢႅပ်ႉယူႇၽိၵ်ႉၸွမ်းၵၼ်ၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶႃႈ ယိပ်းမိုဝ်းထိုဝ်ၶိုၼ်ႈမႃး ၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈဢႅပ်ႉတူဝ်ၼႆႉ ၼႆၶႃႈၼေႃႈ။ ဢႅပ်ႉတူဝ်ၼႆႉၶႃႈ မႃးတီႈဢႅပ်ႉသတူဝ်းၼႆႉ ၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈ ၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼၼ်ႉၵေႃႈ ပီႈၼွင်ႉၶႃႈၵေႃႈ တႅမ်ႈၶဝ်ႈၵႂႃႇ ၼႆၶႃႈၼေႃႈ။ တႅမ်ႈၶဝ်ႈၵႂႃႇဝႃႈ YOU ၼႆၶႃႈၼေႃႈ။ ယဝ်ႉၵေႃႈ PIK ၼႆၶႃႈၼေႃႈ။ တေပဵၼ်တူဝ်ၼႆႉၼႆၶႃႈၼေႃႈ၊ တူဝ်တၢင်းၼိူဝ်ၼႆႉၼႆၶႃႈ၊ ဢၼ်ႁၢင်ႈဢွၵ်ႇမႃးၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ပေႃးတဵၵ်းၶဝ်ႈၵႂႃႇတီႈၼႆႈၵေႃႈ တေမီးဝႃႈ တၢဝ်းလူတ်ႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈႁဝ်းတႄႉ တၢဝ်းလူတ်ႇယဝ်ႉလႄႈ မၼ်းတေမီးဝႆႉဝႃႈ ပိုတ်ႇၼႆၶႃႈၼေႃႈ။ ပေႃးၶႃႈတၢဝ်းလူတ်ႇ ဢႅပ်ႉတူဝ်ၼႆႉယဝ်ႉၼႆၵေႃႈ ပေႃးဝႃႈမၼ်းတိတ်းတင်ႈယဝ်ႉၼႆၵေႃႈ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇတီႈၼႆႈၶႃႈၼေႃႈ၊ ပိုတ်ႇၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈၼႆၶႃႈ၊ မၼ်းၵေႃႈတေၵႂႃႇတီႈဢႅပ်ႉဢၼ်ၼႆႉၼႆၶႃႈၼေႃႈ။ တေမႃးတီႈၼႃႈၼႆႉၼႆၶႃႈ။ ၵူၺ်းၵႃႈဝႃႈ ပီႈၼွင်ႉၶႃႈတႄႉၵေႃႈ တေလႆႈ မိူဝ်ႈၶဝ်ႈဢႅပ်ႉဢၼ်တၢင်းသုတ်းသုတ်းၼၼ်ႉ ပီႈၼွင်ႉၶႃႈ တေလႆႈသႂ်ႇမၢႆၽူင်းၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ပီႈၼွင်ႉၶႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ပီႈၼွင်ႉၶႃႈ တေလႆႈသႂ်ႇ ဢဝ်ၵွင်ႉသႂ်ႇၾဵတ်ႉပုၵ်ႉႁဝ်းၼႆႉ ဢမ်ႇၼၼ်ၵေႃႈ ၵွင်ႉသႂ်ႇလၢႆးၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ တၢဝ်းလူတ်ႇဢႅပ်ႉမႃးၼႆၵေႃႈ ၵွင်ႉသႂ်ႇၾဵတ်ႉပုၵ်ႉၼၼ်ႉၶႃႈၼေႃႈ။ ပေႃးၵွင်ႉသႂ်ႇၾဵတ်ႉပုၵ်ႉယဝ်ႉၵေႃႈ ၵမ်းၼၼ်ႉၵေႃႈ သႂ်ႇ ပိူဝ်းထူဝ်းၶွင်ႁဝ်းၼႆၶႃႈၼေႃႈ။ သႂ်ႇပိူဝ်းထူဝ်းၶွင်ႁဝ်းၼႆၶႃႈ။ ပေႃးသႂ်ႇပိူဝ်းထူဝ်းၶွင်ႁဝ်းယဝ်ႉၼႆၵေႃႈ ၵမ်းၼၼ်ႉၵေႃႈ ႁဝ်းၶႃႈၵေႃႈ သူင်ႇၼႆၶႃႈၼေႃႈ၊ တဵၵ်းသူင်ႇၵႂႃႇၼႆၶႃႈ။ ပေႃးတဵၵ်းသူင်ႇယဝ်ႉ ၵမ်းၼၼ်ႉၵေႃႈ တၢင်းပေႃႇရိသတ်း ယူႇၽိၵ်ႉၶဝ်ၵေႃႈ တေသူင်ႇမႃး မၢႆလဵၵ်ႈၼႆၶႃႈၼေႃႈ၊ ၼၼ်ႉၵေႃႈ ရႁတ်ႉၼႆၶႃႈ။ ႁဝ်းၶႃႈၵေႃႈ ဢဝ်ရႁတ်ႉတီႈ တၢင်းဢႅပ်ႉယူႇၽိၵ်ႉၶဝ် သူင်ႇမႃးတီႈတၢင်း ၽၢၼ်ႇဢီးမေးလ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵမ်းၼၼ်ႉၵေႃႈ ႁဝ်းၶႃႈၵေႃႈ ဢဝ်မၢႆလဵၵ်ႈ တီႈၶဝ်သူင်ႇမႃးၼၼ်ႉၶႃႈၼေႃႈ၊ ရႁတ်ႉၽၢၼ်ႇၼၼ်ႉၶႃႈၼေႃႈ၊ သႂ်ႇ ပေႃးသႂ်ႇယဝ်ႉၵေႃႈ ၵမ်းၼၼ်ႉၵေႃႈ တဵၵ်းၶဝ်ႈသူႇရပူပ်ႇၼႆၶႃႈၼေႃႈ။ ပေႃးဝႃႈၶဝ်ႈသူႇရပူပ်ႇယဝ်ႉၵေႃႈ ၵမ်းၼၼ်ႉၵေႃႈ ၶဝ်တေၸႂ်ႉသႂ်ႇရႁတ်ႉၶမ်းၶျိူၼ်းၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ဢဝ်ရႁတ်ႉၶွင်ၶႃႈႁဝ်းၼႆၶႃႈၼေႃႈ၊ 138227 ၼႆႉသႂ်ႇၼႆၶႃႈ။ ၵူႈၵေႃႉၵေႃႉၶႃႈၼေႃႈ။ ပေႃးဝႃႈ မိူၼ်ၸိူင်ႉၼင်ႇဝႃႈ ပီႈၼွင်ႉၶႃႈ သမၵ်းပဵၼ် VIP ၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ သမၵ်းပဵၼ် သမႃႇၸိၵ်ႉၶွင် ဢႅပ်ႉယူႇၽိၵ်ႉ ယဝ်ႉၼႆၵေႃႈ ပီႈၼွင်ႉၶႃႈၵေႃႈ တေလႆႈရႁတ်ႉသုၼ်ႇတူဝ်ၼႆၶႃႈၼေႃႈ၊ တေလႆႈရႁတ်ႉသုၼ်ႇတူဝ်မႃး ယဝ်ႉၵေႃႈ ပေႃးဝႃႈ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈမီးတႆးၵေႃႉၼႆၵေႃႈ ပေႃးၶႃႈ ၸူးတႆးၵေႃႉၶႃႈ မႃးၸႂ်ႉၸွမ်းဢႅပ်ႉ သျွပ်ႉပိင်းဢွၼ်ႊလၢႆႊ ဢၼ်ၼႆႉၼႆၵေႃႈ ပီႈၼွင်ႉၶႃႈၵေႃႈ ဢဝ်ၼၼ်ႉၶႃႈၼေႃႈ၊ ဢဝ်မၢႆလဵၵ်ႈ တီႈပီႈၼွင်ႉၶႃႈမီးၼၼ်ႉၶႃႈၼေႃႈ၊ မိူၼ်ၸိူင်ႉၼင်ႇၼႆၶႃႈ။ တေမၢႆလဵၵ်ႈမိူၼ်ၸိူင်ႉၼႆၼႆၶႃႈၼေႃႈ၊ ၼႆၶႃႈ။ တေမီးမၢႆလဵၵ်ႈၸိူင်ႉၼႆၼႆၶႃႈၼေႃႈ။ ဢဝ်မၢႆလဵၵ်ႈၼႆႉပၼ်ၶဝ်သႂ်ႇ ယဝ်ႉၵေႃႈ ၶဝ်ၵေႃႈတေပဵၼ် တေၸႂ်ႉမိူၼ်ၸိူင်ႉၼင်ႇဝႃႈ ၸႂ်ႉၸွမ်းပီႈၼွင်ႉၶႃႈၼၼ်ႉၶႃႈၼေႃႈ၊ ၵေႃႈတေပဵၼ်ၸိူင်ႉၼၼ်ၼႆၶႃႈ။ တေႃႈလဵဝ်ၵေႃႈ ၵူၼ်းတီႈမႃးၸႂ်ႉဢႅပ်ႉ ဢၼ်ၼႆႉၸွမ်းၶႃႈၵေႃႈ မီးယူႇ 14 ၵေႃႉၼႆၶႃႈၼေႃႈ၊ 14 ၵေႃႉၼႆၶႃႈ တေႃႈလဵဝ်ၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်လၢႆးလႆႈၶႃႈၼႆၶႃႈၼေႃႈ၊ လႆႈယူႇ တင်းမူတ်းၵေႃႈလႆႈယူႇ မိူဝ်ႈပူၼ်ႉမႃးတႄႉၵေႃႈ လႆႈၼမ်ၼႆၶႃႈၼေႃႈ။ ဢၼ်ၼႆႉမၼ်းၵေႃႈတေၼပ်ႉပဵၼ်ၶၢဝ်းယၢမ်းၼႆၶႃႈၼေႃႈ၊ ၼပ်ႉပဵၼ်ဝၼ်းပဵၼ်ဝၼ်းၶႃႈၼေႃႈ။ ပေႃးဝႃႈ မိူဝ်ႈၼႆႉလႆႈၵႃႈႁိုဝ် ၶၢႆလႆႈၵႃႈႁိုဝ် ယဝ်ႉၵေႃႈ လႆႈၵႃႈၶွမ်ႇမိသျိၼ်ႇၵႃႈႁိုဝ် ၸႃႉၵႃႈၸိူဝ်းၼႆႉၵေႃႈ မၼ်းၵေႃႈလၢတ်ႈယဝ်ႉၵေႃႈ မၼ်းၵေႃႈၼႄၼႆၶႃႈၼေႃႈ၊ မၼ်းၵေႃႈၼႄယဝ်ႉၵေႃႈ မၼ်းၵေႃႈႁၢႆၼႆၶႃႈၼေႃႈ၊ မၼ်းၵေႃႈတေႁၢႆၼႆၶႃႈ၊ တေပဵၼ်ၸိူင်ႉၼၼ်ၶႃႈၼေႃႈ။ ထႃႈၸိူဝ်ႉဝႃႈ ပီႈၼွင်ႉၶႃႈ ၶဝ်ႈဢႅပ်ႉယဝ်ႉ တူဝ်ႈမူတ်းယဝ်ႉၼႆၵေႃႈ မၼ်းတေမီးယူႇတီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးၶျႅၵ်ႉဢိၼ်းတီႈၼႆႈၼႆၶႃႈၼေႃႈ၊ ၶျႅၵ်ႉဢိၼ်းတီႈၼႆႈၼႆၶႃႈ၊ ၶျႅၵ်ႉဢိၼ်းတီႈၼႆႈၼႆၶႃႈၼေႃႈ။ ၵေႃႈတဵၵ်းၶဝ်ႈၵႂႃႇတီႈၼႆႈၶႃႈၼေႃႈ။ ပေႃးပီႈၼွင်ႉၶႃႈတဵၵ်းၶဝ်ႈၵႂႃႇတီႈၼႆႈၵေႃႈ တေမႃးပေႃႇၵမ်းၶႃႈၼေႃႈ၊ ပႂ်ႉၵမ်းၼိုင်ႈၶႃႈ။ တေမႃးပေႃႇတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၶႃႈၵေႃႈ ၶဝ်ႈမႃးၶျႅၵ်ႉဢိၼ်းတီႈၼႆႈၼႆၶႃႈ။ မၼ်းတေပဵၼ်သီလိူင်လိူင်ဝႆႉၼႆၶႃႈၼေႃႈ၊ ပေႃးပႆႇလႆႈၶျႅၵ်ႉဢိၼ်းၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈလႆႈၶျႅၵ်ႉဢိၼ်းယဝ်ႉၼႆ မၼ်းတႅမ်ႈဝႆႉဝႃႈ ၶျႅၵ်ႉဢိၼ်းသမ်ရဵတ်ႉၼႆၶႃႈၼေႃႈ။ ပေႃးၶႃႈၶဝ်ႈၶျႅၵ်ႉဢိၼ်းၵူႈဝၼ်းၵူႈဝၼ်းၼႆၵေႃႈ တေလႆႈငိုၼ်းၼႆၶႃႈၼေႃႈ၊ ယွတ်ႈငိုၼ်းတေယူႇဝႆႉတီႈၼႆႈၼႆၶႃႈ။ ငိုၼ်းတီႈႁဝ်းၶႃႈလႆႈၼၼ်ႉၶႃႈၼေႃႈ၊ ဢၼ်တီႈငိုၼ်းၶႃႈမီးဝႆႉတေႃႈလဵဝ်ၼႆႉ ပေႃးဝႃႈမၼ်းၶူပ်း 400 ယဝ်ႉ ၸင်ႇၵွႆႈလႆႈၼႆၶႃႈၼေႃႈ။ ပေႃးဝႃႈပႆႇၶူပ်း 400 တႄႉ ပႆႇလႆႈၶႃႈၼေႃႈ။ ဢၼ်ၼႆႉ ပေႃးဝႃႈၶူပ်း 400 ၼႆၵေႃႈ ၵမ်းၼၼ်ႉၶႃႈၵေႃႈထွၼ်ၼႆၶႃႈၼေႃႈ၊ ထွၼ်ၶဝ်ႈပၼ်းၶျီးၶႃႈၼႆၶႃႈၼေႃႈ။ ဢၼ်ၼႆႉ ဢႅပ်ႉတူဝ်ၼႆႉ မၼ်းတေၸႂ်ႉ ဢဝ်မၢႆလဵၵ်ႈပၼ်းၶျီးၶႃႈ ၵွင်ႉသႂ်ႇဢႅပ်ႉတူဝ်ၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵွင်ႉသႂ်ႇၼႆၶႃႈ။ မၼ်းၵေႃႈတေမီးလွၵ်းလၢႆးမၼ်းၼႆၶႃႈၼေႃႈ။ ၶႃႈၸင်ႇၵွႆႈမႃးႁဵတ်းၼႄထႅင်ႈၼႆၶႃႈ။ လွၵ်းလၢႆးဢဝ်မၢႆလဵၵ်ႈပၼ်းၶျီးႁဝ်းၶႃႈ ၵွင်ႉသႂ်ႇဢႅပ်ႉယူႇၽိၵ်ႉၼႆႉၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈၵွင်ႉသႂ်ႇဢၼ်ၼႆႉၵေႃႈ ပေႃးဝႃႈၶႃႈမၼ်းၶူပ်း 400 ၼႆၵေႃႈ ၶႃႈတေထွၼ်ၼႆၶႃႈၼေႃႈ၊ ထွၼ်ဢဝ်ငိုၼ်းၼႆၶႃႈ။ ပေႃးဝႃႈထွၼ်ဢဝ်ငိုၼ်းၵေႃႈ တၢင်းၽၢႆႇပေႃးရိသတ်း ယူႇၽိၵ်ႉၶဝ်ၵေႃႈ တေႁၵ်းဢဝ် 20 ဝၢတ်ႇၼႆႉၵေႃႈ တေသေၽႃးသီၼႆႉၶႃႈၼေႃႈ၊ တေ မၼ်းၸင်ႇဝႃႈ ၸၢႆႇၶွၼ်ႇၶႃႈၼေႃႈ၊ သေၽႃးသီပၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ၵိုတ်း 380 ၵေႃႈ တေဢူၼ်းၶဝ်ႈပၼ်းသီးၶဝ်ၼႆႉၶႃႈ။ ဢၼ်ၼႆႉၵေႃႈ တေပဵၼ်ၼႃႈတႃၶွင်ဢႅပ်ႉ ယူႇၽိၵ်ႉၼႆႉၶႃႈၼေႃႈ။ မၼ်းၵေႃႈ တေမီးၶွင်ၶၢႆလၢႆၸိူဝ်ႉလၢႆမဵဝ်းၼႆႉၶႃႈၼေႃႈ။ ၵမ်းၼၼ်ႉၵေႃႈၶႃႈ ၵမ်းၼႆႉ ပေႃးဝႃႈႁဝ်းၶႃႈ တၢဝ်းလူတ်ႇဢႅပ်ႉမႃးယဝ်ႉၼႆႉ ပေႃးဝႃႈႁဝ်းၶႃႈ ၶႂ်ႈပဵၼ် မိူၼ်ၸိူင်ႉၼင်ႇဝႃႈ ၶႂ်ႈပဵၼ်သမႃႇၸိၵ်ႈ ယဝ်ႉၵေႃႈ ၶႂ်ႈလႆႈငိုၼ်းၶိုၼ်း ယဝ်ႉၵေႃႈ ပေႃးဝႃႈ ဢဝ်ၶွင်ၵႂႃႇၶၢႆ ၶႂ်ႈလႆႈငိုၼ်းၶိုၼ်း ဢမ်ႇၼၼ်ၵေႃႈ ပေႃးဝႃႈ ၶႂ်ႈ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈသိုဝ်ႉၶွင်ၶႃႈၼေႃႈ၊ ႁဝ်းၶႃႈသိုဝ်ႉၶွင်ယဝ်ႉ ၶႂ်ႈလႆႈငိုၼ်းၶိုၼ်းၼႆၵေႃႈ ႁဝ်းၶႃႈတေမႃးတီႈၼႆႈၼႆၶႃႈၼေႃႈ။ တေမႃးသမၵ်းပဵၼ်တီႈၼႆႈၶႃႈၼေႃႈ။ မီးတီႈၼႆႈၶႃႈၼႃႇ တင်ႈတႄႇဝၼ်းထီႉ 24 ထိုင် 30 ၼႆၶႃႈၼေႃႈ။ ပေႃးဝႃႈသမၵ်းပဵၼ်သမႃႇၸိၵ်ႈၶွင်ၶဝ် ဢၼ်ၼၼ်ႉၵေႃႈ ၶဝ်ႈမႃးပဵၼ်တူဝ်တႅၼ်းၸမ်ၼၢႆႇၸွမ်းၶဝ်ၼၼ်ႉၶႃႈၼေႃႈ။ လူၺ်ႈတီႈႁဝ်းၶႃႈ ဢမ်ႇတွင်ႈမီးၶွင်ဝႆႉ ဢမ်ႇတွင်ႈသိုဝ်ႉၶွင်မႃးသတွၵ်ႉဝႆႉၼၼ်ႉၶႃႈၼေႃႈ ၸိူဝ်းၵႃႈၸိူဝ်းၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပေႃးသင်ႇၶွင်မႃးၵေႃႈ ၶႃႈၵေႃႈဢမ်ႇလူဝ်ႇလႆႈၽႅၵ်ႉၶွင်သူင်ႇၶွင်ယၢင်ႇၼၼ်ႉၶႃႈၼေႃႈ။ တၢင်းဢႅပ်ႉ ယူႇၽိၵ်ႉၶဝ် ပိူၼ်ႈတေပဵၼ်ၵူၼ်းသူင်ႇပၼ်ၵူၺ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးသမၵ်းတီႈၼႆႈၼႆၶႃႈၼေႃႈ ၼႂ်းရႃးၶႃး 499 ၼႆၶႃႈၼေႃႈ။ ၵၢၼ်တီႈပီႈၼွင်ႉၶႃႈ သမၵ်းပဵၼ်သမႃႇၸိၵ်ႈၶွင်ဢႅပ်ႉ ယူႇၽိၵ်ႉၼႆႉ မၼ်းၸင်ႇလႆႈဝႃႈ လႆႈသမၵ်းတႃႇသေႇၶႃႈၼႃႇၼေႃႈ။ ဢၼ်ၼႆႉမၼ်းတေလႆႈသမၵ်းပွၵ်ႈလဵဝ်ၶႃႈ။ ပေႃးဝႃႈႁဝ်းၶႃႈသမၵ်းၼႂ်းရႃးၶႃး 499 ၼၼ်ႉၶႃႈၼေႃႈ ႁဝ်းၶႃႈသမၵ်းၵေႃႈဢမ်ႇၸႂ်ႈၶႃႈၼေႃႈ သိုဝ်ႉၶွင်ၶႃႈၼေႃႈ သိုဝ်ႉၶွင်ၶျိၼ်းလဵဝ်ၶႃႈၼႃႇ သိုဝ်ႉၶွင်ၶျိၼ်းလဵဝ်တီႈၼႆႈၶႃႈၼေႃႈ ၼႂ်းရႃးၶႃး 499 ၼႆႉၵေႃႈ ပွၵ်ႈလဵဝ်ၵူၺ်းၶႃႈၼေႃႈ။ ဢမ်ႇၸႂ်ႈလႆႈဝႃႈ တေလႆႈသိုဝ်ႉတႃႇသေႇ ဢမ်ႇၸႂ်ႈၶႃႈၼေႃႈ။ လင်ၸၢၵ်ႇၼၼ်ႉၵေႃႈ ပေႃးဝႃႈႁဝ်းၶႃႈသိုဝ်ႉၼႂ်းရႃးၶႃး 499 ယဝ်ႉၵေႃႈ ႁဝ်းၶႃႈၵေႃႈတေပဵၼ်သမႃႇၸိၵ်ႈၶွင်ဢႅပ်ႉ ယူႇၽိၵ်ႉၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵမ်းၼၼ်ႉၵေႃႈ ၶွင်တင်းမူတ်းတင်းသဵင်ႈ ၼႂ်းဢႅပ်ႉ ယူႇၽိၵ်ႉ ၸိူဝ်းၼႆႉၶႃႈၼေႃႈ ႁဝ်းၶႃႈဢဝ်ၵႂႃႇၶၢႆလႆႈၼၼ်ႉၶႃႈၼေႃႈ။ ပေႃးဝႃႈၶႃႈၶၢႆၼႆၵေႃႈ ႁဝ်းၶႃႈတေလႆႈငိုၼ်းၶိုၼ်းၼၼ်ႉၶႃႈၼေႃႈ ႁဝ်းၶႃႈတေလႆႈငိုၼ်းၼၼ်ႉၶႃႈၼေႃႈ ပေႃးၶႃႈဢဝ်ၵႂႃႇၶၢႆၶႃႈၼေႃႈ။ ၵေႃႈၸင်ႇမုၵ်ႉတႅၵ်ႈဝႃႈ ၶႃႈႁဝ်းၶၢႆၵေႃႇၽီႇၼႆၼႆႉၵေႃႈ တေလႆႈငိုၼ်းၶိုၼ်းၵႃႈၼႆႉၼႆ တေတႅမ်ႈဝႆႉၸိူင်ႉၼႆၶႃႈၼေႃႈ။ ၼႂ်းဢႅပ်ႉ ယူႇၽိၵ်ႉၼႆႉ တေမီးသွင်မဵဝ်းၶႃႈၼေႃႈ။ ၼိုင်ႈၵေႃႈ ႁဝ်းၶႃႈၸႂ်ႉ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈတၢဝ်းလူတ်ႇဢႅပ်ႉမႃးၵေႃႈ ႁဝ်းၶႃႈမႃးၸႂ်ႉမႅပ်ႇထမ်ႇမတႃႇ ၸႃႉၵႃႈၸိူင်ႉၼႆၶႃႈၼေႃႈ။ မႅပ်ႇထမ်ႇမတႃႇတႄႉၵေႃႈ သိုဝ်ႉၶွင်ၼႆၶႃႈၼေႃႈ။ သိုဝ်ႉၶွင်ယဝ်ႉၵေႃႈ မီး မၢင်ပွၵ်ႈၵေႃႈ တေမီးၶူးပွင်းသူၼ်ႇလူတ်းႁေ ၸႃႉၵႃႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ သိုဝ်ႉၶွင်မႅပ်ႇထမ်ႇမတႃႇ မိူၼ်ၸိူင်ႉဢႅပ်ႉတၢင်ႇဢၼ်ၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈ မႃးသိုဝ်ႉၶွင်ၶျိၼ်းၼိုင်ႈၼႆၶႃႈၼေႃႈ သွင်ဢၼ်ၼိုင်ႈ ၼႂ်းၵႃႈၶၼ် 499 ၼႆၶႃႈၼေႃႈ။ ၵေႃႈသိုဝ်ႉပွၵ်ႈလဵဝ်ၵူၺ်းၶႃႈၼေႃႈ ဢမ်ႇၸႂ်ႈဝႃႈတေလႆႈသိုဝ်ႉလၢႆလၢႆပွၵ်ႈၶႃႈၼေႃႈ။ မၼ်းၵေႃႈတေလႆႈပဵၼ်သမႃႇၸိၵ်ႈၵပ်းၶဝ်ၼၼ်ႉၶႃႈၼေႃႈ ပဵၼ်သမႃႇၸိၵ်ႈၸွမ်းဢႅပ်ႉ ယူႇၽိၵ်ႉ ယဝ်ႉၵေႃႈတေမီး မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈသိုဝ်ႉၶွင်ႁႃႉ ဢမ်ႇၼၼ်ၵေႃႈ ႁဝ်းၶႃႈဢဝ်ၵႂႃႇၶၢႆၼႆၵေႃႈ တေမီးလၢႆးလႆႈၶဝ်ႈမႃးၶိုၼ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈတေပဵၼ်ၶၼ်ႈတွၼ်ႈႁဵတ်းၵၢၼ် တွၼ်ႈတႃႇတေလႆႈမီးလၢႆးလႆႈ ၸွမ်းဢႅပ်ႉ ယူႇၽိၵ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်တၢင်းဢႅပ်ႉ ယူႇၽိၵ်ႉၶဝ်ပၼ်သိတ်ႉၶႃႈၼေႃႈ ပၼ်သိတ်ႉထိၽိသဵတ်ႇၶဝ်ဝႃႈၶႃႈၼေႃႈ ပၼ်လၢႆးလႆႈၼႆၶႃႈၼေႃႈ ႁႂ်ႈပေႃးမီးလၢႆးလႆႈၸွမ်းဢႅပ်ႉ ယူႇၽိၵ်ႉ ၼႆၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈ။ တေႃႈလဵဝ်ၶႃႈၼေႃႈ ရႃးၶႃး 499 ၼႆၶႃႈၼေႃႈ တင်ႈတႄႇဝၼ်းထီႉ 24 ထိုင်ဝၼ်းထီႉ 30 ၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈႁဝ်းၶႃႈ ပေႃးဝႃႈပူၼ်ႉၵႂႃႇဝၼ်းထီႉ 30 ယဝ်ႉၼႆၵေႃႈ တေပဵၼ်ရႃးၶႃးတဵမ်ၶိုၼ်း 999 ၼႆၶႃႈၼေႃႈ။ တေႃႈလဵဝ်တႄႉၵေႃႈ ရႃးၶႃးမၼ်းသင်ထုၵ်ႇၼႆၶႃႈ 499 ၵူၺ်းၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ မႃးၸႂ်ႉဢႅပ်ႉ ယဝ်ႉၵေႃႈ ပေႃးဝႃႈ ၶႂ်ႈသမၵ်းပဵၼ်တူဝ်တႅၼ်းၸမ်ၼၢႆႇၸွမ်းၶဝ် ဢမ်ႇၼၼ်ၵေႃႈ ပေႃးဝႃႈသိုဝ်ႉၶွင်ၸႂ်ႉ ၶႂ်ႈလႆႈငိုၼ်းၶိုၼ်းႁိုဝ် ဢမ်ႇၼၼ်ၵေႃႈ ပေႃးဝႃႈ ႁဝ်းမီးတႄႉၵေႃႈတႄႉသေၼႆၵေႃႈ ၸူဝ်ႈတႄႉၵေႃႈ ၶႃႈမႃးၸႂ်ႉၸွမ်းၼႆၵေႃႈ ႁႂ်ႈမၼ်းပေႃးမီးလၢႆးလႆႈၶိုၼ်းၼႆၶႃႈၼႃႇ ၵႃႈၸႃႉၸိူင်ႉၼႆၶႃႈၼေႃႈ။ ၵေႃႈပီႈၼွင်ႉၶႃႈၵေႃႈ သမၵ်းတီႈၼႆႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပီႈၼွင်ႉၶႃႈ ၶဝ်ႈမႃးတီႈၼႆႈၶႃႈ ၶဝ်ႈမႃးတီႈ ၶဝ်တႅမ်ႈဝႆႉ ယူႇၽိၵ်ႉ ၼႆၶႃႈၼေႃႈ။ တေမီးႁၢင်ႈတူဝ်ၼႆႉၶႃႈၼႃႇ တေမီးတူဝ်ၼႆႉၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၼႆၶႃႈၼေႃႈ ၶဝ်ႈမႃးတီႈၼႆႈၵေႃႈလႆႈၶႃႈ။ ပေႃးဝႃႈႁဝ်းၶႃႈသမၵ်းပဵၼ်တူဝ်တႅၼ်းၸမ်ၼၢႆႇၸွမ်းၶဝ် ၼၼ်ႉၵေႃႈ ႁဝ်းၶႃႈသမၵ်းပဵၼ်သမႃႇၸိၵ်ႈၽိသဵတ်ႇၼႆ တေမီးႁၢင်ႈၸိူင်ႉၼႆၶႃႈၼေႃႈ။ တေမီးႁၢင်ႈဝႃႈ ပေႃးၶႃႈၶၢႆၶွင်ၼႆ လႆႈၵႃႈၼႆႉ ယဝ်ႉၵေႃႈတေလႆႈငိုၼ်းၶိုၼ်းၵႃႈၼႆႉၼႆၶႃႈၼေႃႈ။ ပေႃးဝႃႈ မူႇတႅမ်ႈဝႃႈ ၶႃႈၶၢႆၵႃႇၾႄႇၼႆၶႃႈၼေႃႈ၊ ပေႃးဝႃႈမီးၵူၼ်းမႃးသိုဝ်ႉၵႂႃႇၼႆၵေႃႈ ၶႃႈတေလႆႈႁပ်ႉငိုၼ်းၶိုၼ်းတႃႇ 6 ဝၢတ်ႇ 68 သတၢင်ႇၼႆၶႃႈၼေႃႈ တေပဵၼ်ၸိူင်ႉၼၼ်ၶႃႈ။ ယဝ်ႉၵေႃႈ ၶွင်ၼႆႉ ဢမ်ႇၸႂ်ႈဝႃႈ လူဝ်ႇၵႂႃႇသိုဝ်ႉမႃးဝႆႉ ယဝ်ႉၵေႃႈ ၸင်ႇၵွႆႈၶၢႆ ဢမ်ႇၸႂ်ႈၶႃႈၼႃႇ။ ဢၼ်ၼႆႉ ပေႃးဝႃႈ ႁဝ်းသျႄးၶၢႆလႄႈၶႃႈၼေႃႈ ၶွင်ဢၼ်မီးၼႂ်းဢႅပ်ႉယူႇၽိၵ်ႉ တင်းမူတ်းတင်းသဵင်ႈၼႆႉၶႃႈၼေႃႈ ဢၼ်တီႈမီးဝႆႉၼႂ်းဢႅပ်ႉယူႇၽိၵ်ႉ တင်းမူတ်းတင်းသဵင်ႈၶႃႈ။ ၶွင်ၸၵ်းဢႃႇ ၸိူဝ်းၼႆႉ ႁဝ်းၶႃႈသျႄးၶၢႆလႆႈမူတ်းၶႃႈၼေႃႈ။ ႁဝ်းၶႃႈသျႄးၶၢႆၽၢၼ်ႇၾဵတ်ႉပုၵ်ႉႁႃႉ လၢႆးႁႃႉ ဢိၼ်ႇသတႃႇၵရႅမ်ႇႁႃႉ မၼ်းၵေႃႈ ၼႂ်းၵုမ်ႇၽဵတ်ႉၶွင်ႁဝ်းၼႄႇ ၼႂ်းၵုမ်ႇၽိူၼ်ႇၶွင်ႁဝ်းၼႄႇ ၸၵ်းဢႃႇ ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢဝ်ၶၢႆၵႂႃႇၼႆၵေႃႈ ပေႃးဝႃႈမီးၵူၼ်းမႃးသိုဝ်ႉၼႆၵေႃႈ ႁဝ်းၶႃႈတေလႆႈၶႃႈၼေႃႈ ႁဝ်းၶႃႈတေလႆႈၵႃႈၶွမ်ႇမိသျၼ်ႇၼၼ်ႉၶႃႈၼေႃႈ။ ၼၼ်ႉၵေႃႈ ၵႃႈတီႈႁဝ်းၶၢႆၵႂႃႇၼၼ်ႉၶႃႈၼေႃႈ လူၺ်ႈတီႈႁဝ်းၶႃႈဢမ်ႇတွင်ႈသိုဝ်ႉၶွင်မႃးဝႆႉၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈဢမ်ႇလူဝ်ႇၽႅၵ်ႉၶွင် ႁဝ်းၶႃႈဢမ်ႇလူဝ်ႇသူင်ႇၶွင်ၼေႃႈ။ တၢင်းပေႃႇရိသတ်းယူႇၽိၵ်ႉ ၶွမ်ႇပၼီႇယူႇၽိၵ်ႉၵေႃႈ တေပဵၼ်ၵူၼ်းသူင်ႇပၼ်ၼႆၶႃႈ။ ၼႆၶႃႈၼေႃႈ မီးၶွင်လၢႆလၢႆၸိူဝ်ႉလၢႆလၢႆမဵဝ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈသူၼ်ၸႂ်ၼႆၵေႃႈ ပီႈၼွင်ႉၶႃႈၵေႃႈ တဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈၼႆၶႃႈ။ 499 ၼႆႉၼႆၶႃႈၼေႃႈ။ ပေႃးပီႈၼွင်ႉၶႃႈ တဵၵ်းၶဝ်ႈၵႂႃႇတီႈၼႆႈၵေႃႈ မၼ်းတေမႃးပေႃႇၼႃႈၼႆႉၼႆၶႃႈၼေႃႈ။ မၼ်းတေမႃးပေႃႇၼႃႈၼႆႉ ၶဝ်လၢတ်ႈဝႆႉဝႃႈ ႁဝ်း မိူၼ်ၸိူင်ႉၼင်ႇဝႃႈ ပေႃးဝႃႈႁဝ်းၶႃႈပဵၼ် သမၵ်းပဵၼ်တူဝ်တႅၼ်းၸမ်ၼၢႆႇၸွမ်းၶဝ်ၼၼ်ႉၶႃႈၼေႃႈ။ သမၵ်းပဵၼ်သမႃႇၸိၵ်ႈ လိူမ်ႈတူၼ်ႈၼႆၶႃႈၼေႃႈ ၼႂ်းရႃးၶႃး 499 ၼႆၶႃႈၼေႃႈ။ ပေႃးဝႃႈၶႃႈသမၵ်းပဵၼ်ၼႆယဝ်ႉၼႆၵေႃႈ ၼိုင်ႈၵေႃႈ ၶႃႈတေလႆႈၵေႃႈ ပေႃးၶႃႈမႃးသိုဝ်ႉၶွင်ၼႂ်း ဢႅပ်ႉၽ်ၽိၵ်ႉၵေႃႈ တေလႆႈငိုၼ်းၶိုၼ်း ယဝ်ႉၵေႃႈ တေလႆႈရႃးၶႃးထုၵ်ႇၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ပေႃးၼၼ်ၵေႃႈ ပေႃးႁဝ်းၶႃႈၵဵပ်းၶွင်ၼႆၵေႃႈ ႁဝ်းၶႃႈၵေႃႈ သျႄးၵႂႃႇၼႆၶႃႈၼေႃႈ။ သျႄးၵႂႃႇၸူးၽိူၼ်ႇႁဝ်းႁႃႉ သျႄးၵႂႃႇၸူးတႆးၵေႃႉႁႃႉ ၸႃႉၵႃႈၸိူင်ႉၼၼ်ၼေႃႈ။ သျႄးၵႂႃႇၶၢႆၼႂ်းၾဵတ်ႉပုၵ်ႉ တီႈႁဝ်းၸႂ်ႉယူႇႁႃႉ ၸႃႉၵႃႈၸိူင်ႉၼၼ်ၶႃႈၼေႃႈ။ မၼ်းၵေႃႈ ပေႃးဝႃႈမီးၵူၼ်းမႃးသိုဝ်ႉၼႆၵေႃႈ ႁဝ်းၶႃႈၵေႃႈ တေလႆႈငိုၼ်းၶိုၼ်း ၸႃႉၵႃႈၸိူင်ႉၼၼ်ၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈ။ ယဝ်ႉၵေႃႈ ပေႃးဝႃႈၶဝ်ႈမႃးၼႂ်းၼႆႉၵေႃႈ ႁဝ်းၶႃႈတေလႆႈသိုဝ်ႉၶွင်ၼႆၶႃႈၼေႃႈ။ မၼ်းသိုဝ်ႉၶွင်ၸိူင်ႉၼႆၶႃႈ ၼႂ်းရႃးၶႃး 499 ၼႆၶႃႈၼေႃႈ။ ပုင်တႅၵ်ႈဝႃႈ ၶႃႈႁဝ်းၵျိူၵ်ႈၼႆၶႃႈၼေႃႈ၊ ၶႃႈႁဝ်းၵျိူၵ်ႈၼႃႇလိၵႃႇၼႆၶႃႈၼေႃႈ။ ၵမ်းၼၼ်ႉၵေႃႈ ၶႃႈၵေႃႈတဵၵ်းသိုဝ်ႉၼႆၶႃႈၼေႃႈ၊ တဵၵ်းသိုဝ်ႉၼႃႇလိၵႃႇ ၼၼ်ႉၵေႃႈ ဢွမ်ဝွင်းၼႆၶႃႈၼေႃႈ ၼႃႇ ဢွမ်ဝွင်းၼႆၶႃႈၼေႃႈ။ ပေႃးၶႃႈတဵၵ်းသိုဝ်ႉယဝ်ႉၼႆၵေႃႈ ၼႂ်းရႃးၶႃး 499 ၼႆၵေႃႈ ပေႃးဝႃႈႁဝ်းၶႃႈၸၢႆႇငိုၼ်းယဝ်ႉၼႆၵေႃႈ ၵမ်းၼၼ်ႉၵေႃႈ ၼႃႈတႃၼႆႉတေပိၼ်ႇၼႆၶႃႈၼေႃႈ၊ ၼႃႈတႃၼႆႉတေပႅၵ်ႇပိူင်ႈၼႆၶႃႈ။ ၼႃႈတႃၵေႃႈတေပႅၵ်ႇပိူင်ႈၼႆၶႃႈၼေႃႈ။ ဢၼ်ၼႆႉမိူၼ်ၸိူင်ႉၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈတေၸႃႉသမၵ်းမႂ်ႇမႂ်ႇ ပႆႇလႆႈပဵၼ်ၽူႈၸႂ်ႉဢႅပ်ႉၽိသဵတ်ႇ ဢၼ်ၼၼ်ႉၵေႃႈ သမႃႇၸိၵ်ႈၼႆၶႃႈၼေႃႈ၊ သမႃႇၸိၵ်ႈ ဢႅပ်ႉၽ်ယူႇၽိၵ်ႉတႄႉၵေႃႈ မိူၼ်ၸိူင်ႉၼင်ႇဝႃႈ ႁၢင်ႈငိုၼ်းၸိူဝ်းၼႆႉ တေမီးၶႃႈၼေႃႈ၊ လပ်ႉငိုၼ်းၶိုၼ်းၵႃႈၼၼ်ႉၵႃႈၼႆႉ ႁပ်ႉငိုၼ်းၶိုၼ်း ပေႃးၶၢႆလႆႈထီႇဝီႇၼႆ တေလႆႈႁပ်ႉငိုၼ်းၵႃႈၼၼ်ႉၵႃႈၼႆႉ မၼ်းတေမီးၶႃႈၼႃႇ။ ပေႃးပီႈၼွင်ႉၶႃႈ ၸႂ်ႉပႅပ်ႇထမ်ႇမတႃႇၶႃႈၼေႃႈ၊ ပေႃးၸႂ်ႉပႅပ်ႇၽိသဵတ်ႇ မိူၼ်ၸိူင်ႉၶႃႈၼႆႉၶႃႈၼေႃႈ၊ ပေႃးဝႃႈၸႂ်ႉၸိူင်ႉၼၼ်တႄႉၵေႃႈ တေမီးႁၢင်ႈၸိူင်ႉၼႆၼႆၶႃႈၼေႃႈ၊ တေမီးဝႃႈ တႅမ်ႈဝႆႉဝႃႈ ႁပ်ႉငိုၼ်းၶိုၼ်းၵႃႈၼၼ်ႉၵႃႈၼႆႉ ၸႃႉၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေမီးထႅင်ႈၼႃႈၼႆႉၼႆၶႃႈ၊ ၼႆၶႃႈ တေမီးပႃးၼႃႈၼႆႉ ယဝ်ႉၵေႃႈ တေမီးရႁတ်ႉသုၼ်ႇတူဝ်ၶႃႈၼေႃႈ၊ မိူၼ်ၸိူင်ႉၼင်ႇၶႃႈၼႆႉၼႆၶႃႈ 138227 ၼႆႉၼႆၶႃႈၼေႃႈ၊ တေပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပီႈၼွင်ႉၶႃႈ ပႆႇလႆႈသမၵ်းပဵၼ်ၽိသဵတ်ႇတႄႉၵေႃႈ တေမီးၸိူင်ႉၼႆၶႃႈၼႃႇ၊ တေမီးမိူၼ်ၸိူင်ႉၼင်ႇဝႃႈ ႁၢင်ႈၶႃႈ ႁၢင်ႈၸိူင်ႉၼႆၵေႃႈ တေပႆႇမီးၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပီႈၼွင်ႉၶႃႈ သမၵ်းမႂ်ႇမႂ်ႇၼၼ်ႉၵေႃႈ တေပဵၼ် တေႁၼ်ႁၢင်ႈၶႃႈၸိူင်ႉၼႆၶႃႈၼႃႇ၊ တေႁၼ်ႁၢင်ႈၶႃႈၸိူင်ႉၼႆၶႃႈယဝ်ႉ၊ တေပဵၼ်ၸိူင်ႉၼႆၶႃႈၼေႃႈ၊ တေႁၼ်ႁၢင်ႈၶႃႈၸိူင်ႉၼႆၶႃႈၼႃႇ၊ တေၵႂႃႇယူႇဝႆႉတီႈပီႈၼွင်ႉၶႃႈၼႆၶႃႈၼေႃႈ၊ တေပဵၼ်ၸိူင်ႉၼၼ်ၼႆၶႃႈ။ ဢၼ်ၼႆႉၵေႃႈ တေပဵၼ်လွၵ်းလၢႆးၸႂ်ႉ ဢႅပ်ႉၽ်ယူႇၽိၵ်ႉ ၼင်ႇႁိုဝ်တေပေႃးမီးလၢႆးလႆႈၼၼ်ႉၶႃႈၼေႃႈ။ ပေႃးဝႃႈၶႃႈ သမၵ်းပဵၼ်ၽူႈၸႂ်ႉဢႅပ်ႉၽိသဵတ်ႇၼၼ်ႉၶႃႈၼေႃႈ၊ ဢၼ်ၼၼ်ႉၵေႃႈ ပဵၼ်တူဝ်တႅၼ်းၸမ်ၼၢႆႇၸွမ်းၶဝ်ၼၼ်ႉၶႃႈၼေႃႈ။ ၵမ်းၼႆႉ တႃႇၼႂ်းဝၼ်းထီႉ 24 ထိုင် 30 ၼႆႉ တၢင်း ဢႅပ်ႉၽ်ယူႇၽိၵ်ႉ ၶဝ်လူတ်းရႃးၶႃးၶႃႈၼေႃႈ၊ လၢႆလၢႆၸိူဝ်ႉလၢႆလၢႆမဵဝ်းၼႆႉၶႃႈၼေႃႈ။ ဢၼ်ၼႆႉ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈသင်ႇၶွင်ၼႆႉၵေႃႈ ၶႃႈပေႃးလႆႈ ႁဝ်းၶႃႈပေႃးၸႂ်ႉယူႇၶႃႈၼေႃႈ ဝႃႈ ၵူႈဝၼ်းဝၼ်းၼႆႉ ႁဝ်းၶႃႈၵေႃႈၸႂ်ႉ မိူၼ်ၸိူင်ႉဝႃႈ ပေႃးလူဝ်ႇသင်ႇၶွင်ၵေႃႈ သင်ႇၽၢၼ်ႇဢႅပ်ႉၸႃႉၵႃႈၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၼင်ႇႁိုဝ်တေပဵၼ်ၽွၼ်းလီ ႁဝ်းၶႃႈတေလႆႈ ၼင်ႇႁိုဝ်ၶႃႈတေလႆႈငိုၼ်းၶိုၼ်းၶႃႈၼေႃႈ။ ႁဝ်းၶႃႈသိုဝ်ႉၶွင် ယဝ်ႉၵေႃႈ ၶွင်ၵေႃႈ ႁဝ်းၶႃႈလႆႈ ယဝ်ႉၵေႃႈ ငိုၼ်းၵေႃႈ ႁဝ်းၶႃႈလႆႈၶိုၼ်းၼႆၶႃႈ။ ၸႃႉၵႂႃႇၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ မႃးၸႂ်ႉ ယူႇၽိၵ်ႉၵေႃႈလီၶႃႈၼေႃႈ။ ၶႃႈဝႃႈလႆႈလီၼႆၶႃႈၼေႃႈ။ မႃးၸႂ်ႉဢႅပ်ႉယူႇၽိၵ်ႉၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်လွၵ်းလၢႆး ၸႂ်ႉဢႅပ်ႉယူႇၽိၵ်ႉၼႆၶႃႈၼေႃႈ။ ယဝ်ႉၵေႃႈတေမီးလၢႆလၢႆၸိူဝ်ႉလၢႆလၢႆမဵဝ်းၶႃႈၼေႃႈ လွၵ်းလၢႆးၸႂ်ႉဢႅပ်ႉၼႆၶႃႈၼေႃႈ။ ဢၼ်ၼႆႉ ၶႃႈၸင်ႇၵွႆႈမႃးထၢႆႇပဵၼ်ဝီႇတီႇဢူဝ်ႇသေလႄႈ မႃးလၢတ်ႈၼႄပီႈၼွင်ႉၶႃႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၼႆၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ ၵႅဝ်ႈၸႂ်ၼႆၶႃႈၼေႃႈ။ ယဝ်ႉၵေႃႈ ဢိၵ်ႇပႃးတၢင်းၽဵတ်ႉၾဵတ်ႉပုၵ်ႉၶႃႈၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ တၢင်းၶိုၼ်းတေပေႃးမီးလၢႆးလႆႈၼႆၶႃႈ တေပဵၼ်ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။